ၽဝတႆး ၽဝတႆးၶႃႈၼေႃႈ။ ယူႇမိူင်းႁဝ်းၵေႃႈ ႁဵတ်းႁႆႈႁဵတ်းၼႃး၊ မႃးႁွတ်ႈထိုင်မိူင်းထႆးၵေႃႈ တိုၵ်ႉလႆႈမႃးႁဵတ်းႁႆႈႁဵတ်းၼႃးယူႇ ၼႆၶႃႈ။ ၽဝတႆးၼႆၶႃႈၼႃႇ၊ ၽဝတႆးယၢင်ႇၼိုင်ႈၶႃႈၼေႃႈ။ ဢၼ်ၼႆႉပဵၼ်တီႈမိူင်းထႆးတီႈၼိုင်ႈၼႆၶႃႈၼေႃႈ။ ၼမ်ႉၵေႃႈလိုၵ်ႉလိုၵ်ႉႁႅင်းၼႃႇၶႃႈၼႃႇ။ ၵေႃႈပူၼ်ႉႁူဝ်ၶဝ်ႇၼႆၶႃႈၼႃႇ။ သွင်ၼႃႈၵေႃႈ တူၼ်ႈၶဝ်ႈၵေႃႈ ပေႃးၵႂႃႇယူႇတႂ်ႈၼမ်ႉမူတ်းယဝ်ႉၶႃႈၼေႃႈ။ ဝႆႉၼႃႇ ထိုင်ၶိင်ထိုင်ၶၢဝ်းမၼ်း ပေႃးဢမ်ႇႁဵတ်းၵေႃႈ မၼ်းၵေႃႈ ၶဝ်ႈမၼ်းၵေႃႈတေပူၼ်ႉၼႆၶႃႈၼႃႇ။ ဝႆႉၼႃႇ မိူင်းႁဝ်းၼႆႉ ၵမ်ႈၼမ် ပိူၼ်ႈသွမ်ႈၼႃး ပိူၼ်ႈထွႆၵႂႃႇတၢင်းလင်ၶႃႈၼေႃႈ။ ပိူၼ်ႈဝၢႆႇၵႂႃႇတၢင်းလင် သွမ်ႈလူင်း ဢၼ်ၼႆႉ ဝၢႆႇၵႂႃႇတၢင်းၼႃႈ သွမ်ႈၵႂႃႇတၢင်းၼႃႈၼႆၶႃႈၼႃႇ။ ဢၼ်ၼႆႉၵေႃႈ မၢင်ၵေႃႉၵေႃႈ တေယၢမ်ႈႁၼ်ယဝ်ႉ မၢင်ၵေႃႉၵေႃႈ တေပႆႇယၢမ်ႈႁၼ်ၼႆၶႃႈၼႃႇ။ ၶႃႈတေပႆႇယၢမ်ႈႁၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယၢၵ်ႇႁူႉယၢၵ်ႇတၢႆယူႇလၢႆးၼိုင်ႈၶႃႈၼေႃႈ။ မၼ်းပႆဝူၼ်ႉမႃးမႂ်ႇၼႆၶႃႈၼႃႇ တၢင်းႁူႉမႃးမႂ်ႇ ပေႃးႁဝ်းမေႃလႅၵ်ႈလၢႆႈ ႁဝ်းၵေႃႈတေလႆႈႁၼ် ဢၼ်မႃးမႂ်ႇ မႃးပုတ်ႈတႅၼ်းဢၼ်ၶဝ်ၶဝ်ၼႆၶႃႈၼႃႇၼေႃႈ။ ဢၼ်လႂ်လီ ႁဝ်းၵေႃႈဢဝ်ဢၼ်ၼၼ်ႉၶႃႈၼႃႇ။ ဢမ်ႇဝႃႈဢၼ်လႂ်လီၵေႃႈ ႁဝ်းၵေႃႈႁဵတ်းၸွမ်းၼၼ်ႉၶႃႈၼႃႇၼေႃႈ။ ၵေႃႈဢၼ်ၼႆႉၵေႃႈ ဢမ်ႇဝႃႈၵၼ်ၶႃႈၼႃႇ ပဵၼ်လွၵ်းလၢႆးထႅၵ်ႉၼိၵ်ႉ ၶွင်ၽႂ်ၶွင်မၼ်းၶႃႈၼေႃႈ။ ၵေႃႈဢၼ်ၼႆႉၵေႃႈ ၶိုၵ်ႉၸႂ်လႆႈ သၽႃႇဝမိူင်းႁဝ်းၼႆၶႃႈၼႃႇ။ ၵေႃႈၶၢႆႉၶၢႆႉၵၼ်ၶႃႈၼေႃႈ။ ပဵၼ်ႁူၺ်ႈ ပဵၼ်လွႆ ပဵၼ်ပႃႇ ပဵၼ်ဢုမ်ႇမႆႉဢုမ်ႇတွၵ်ႇၶႃႈၼေႃႈ။ ၶႂ်ႈၵိၼ်သင်ၵေႃႈ လႅၼ်ႈၶဝ်ႈပႃႇ လႅၼ်ႈၶဝ်ႈထိူၼ်ႇ ၵေႃႈလႆႈၵိၼ်ၼႆၶႃႈၼေႃႈ။ မိူင်းႁဝ်းပၼ်ၵူႈပွၵ်ႈၼႆၶႃႈၼႃႇ။ ပၼ်မိူဝ်ႈလဵဝ်ၼႆႉတႄႉ ပၼ်သိုၵ်းပၼ်သိူဝ် ပၼ်ႁိမ်းၼႃးလိၼ် ႁိမ်းဝၢၼ်ႈႁိမ်းမိူင်းၵၼ်ၼႆၵေႃႈ တဵမ် ဢမ်ႇမိူၼ်ၵဝ်ႇယဝ်ႉၼေႃႈ။ သၽႃႇဝ မႆႈထိုင်ၶိုၼ်းၼႆၶႃႈၼႃႇ။